ၼႃႇ ဢေတံ မင်ႇၵလမုတ်တမံ။ ပူႇၸႃႇၸ တီႈလီၵူႈၸွင်ႇ ပူႇၸႃႇတီႈလီဝႆႈတီႈသႃႇၼၼ်ႉ ပူႇၸၼီႇယၼံ ၽူႈလႂ်ၽႂ်လႂ်ၸိုင် ဝႃႈၵႂႃႇလႆႈၵူႈၸွင်ႇ ပူႇၸႃႇလႆႈဝႆႈလႆႈသႃႇ ပေႃးၼႆၸိုင် ဢေတံ မင်ႇၵလမုတ်တမံ ၶဝ်ပဵၼ်မင်ႇၵလႃႇတြႃးလီပိူင်ၼိုင်ႈယဝ်ႉ။ ၸွမ်းၼင်ႇၵျၢမ်းၵၢၼ်ပတိမႃႇသေ မီးမႃးၼင်ႇၼႆလႄႈ မိူဝ်ႈတၼ်းဝၼ်းယၢမ်းမိူဝ်ႈၼႆႉၼႆၵေႃႈ မႅၼ်ႈၼႂ်းဝၼ်းထီႉ 14 6 လိူၼ် ပီၶရိတ်ႉ 2022 ဝၼ်းၸိူင်ႉၼႆသေလႄႈ ၸင်ႇသမ်ႉတၵ်းမီးတၢင်း ဢၼ်ပဵၼ်တၵႃႇ ပေႃႈၸၢႆးထူဝ်ႇလႄႈ ၼၢင်းသႅင်ႁွမ်ႁဝ်းၶဝ် ၶုၼ်ၽူဝ်ၼၢင်းမေး ၸိူဝ်းၼၼ်ႉၵူၺ်းဢမ်ႇၵႃး ဢေႃႈ ပဵၼ်ၸိူဝ်းၼၼ်ႉၵူၺ်းဢမ်ႇၵႃး မီးမႃးထႅင်ႈ မႄႈထဝ်ႈသႅင်ဢွင်ႇ လႄႈ ပေႃႈၸၢႆးထူဝ်ႇ ၼၢင်းႁွမ်ႁဝ်းၶဝ်ၸဝ်ႈ ၶုၼ်ၽူဝ်ၼၢင်းမေး တင်းႁေႃတင်းႁိူၼ်းတင်းယေး တီႈယူႇၵွၵ်းၼိုင်ႈ ၵွင်းၽၵ်းၽီႉ လိူဝ်သေၼၼ်ႉၵူၺ်းၵေႃႈ ႁူမ်ႈလူၺ်ႈ ပီႈၼွင်ႉၼွင်ႉ ပႃႈသၢၼ်း တင်းမူတ်းတင်းသဵင်ႈ ၼႂ်းထုင်ႉႁူဝ်မိူင်း တင်းမူတ်းတင်းသဵင်ႈ လႆႈမႃးႁဵတ်းပဵၼ် သၵ်ႉၵိသၵ်ႉၵရဝ မုၵ်ႉၵုမ်ၵွမ်ႈ တင်းသူမူႇသႃႇ လႆႈမႃးဝႆႈသႃ ယွၼ်းၵၼ်ႇတေႃးထိုင် ၵၼ်တီႈၽြႃးပဵၼ်ၸဝ်ႈ တြႃးထမ်းၸဝ်ႈ သင်ႇၶႃႇတူၼ်ၸဝ်ႈ လိူဝ်သေၼၼ်ႉၵူၺ်းၵေႃႈ ယုၵ်ႉယွင်ႈႁွင်ႉဢဝ် သြႃႇၸဝ်ႈလူင်ႁဝ်းၶႃႈ သြႃႇၸဝ်ႈပုင်ႇၺႃႉဝူင်ႇသႃႉ ၽူႈၸဝ်ႈၼင်ႈၵျွင်း ဝတ်ႉထိသုတိ ဝဵင်းႁူဝ်မိူင်း ၶိုၼ်းၶပ်ႉၵမ်ႇယေႃးမုၼ် ဝႃႈၸိူင်ႉၼင်ႇၼႆသေလႄႈ ၼမ်ႉတွၼ်းၽွၼ်းလီ ဢၼ်တၵႃႇပေႃႈမႄႈဢွၼ်ႇၸဝ်ႈ သီႇဢႃႇၼႃႇၸဝ်ႈ တႃႇၼၸဝ်ႈ ဝိသႃႇ ပႃႇလႆႇ သၢင်ႈႁၢင်ႈၵွင်လူႇတၢၼ်းဝၼ်းမိူဝ်ႈၼႆႉ ႁဝ်းၸဝ်ႈတေယွၼ်းလႆႈၵေႃႈ ပဵၼ်တၢင်းၵႃႇမႃႇၼိပ်ႉပၢၼ်ႇ တီႈၼိုင်ႈတီႈလဵဝ်ၵူၺ်းယဝ်ႉ။ ၵူၺ်းၸိုင် သူၵႃႈပႆႇဢဝ်ၼိပ်ႉပၢၼ်ႇ ႁႂ်ႈလႆႈယၢမ်းၼၼ်ႉ ၽေးလွင်ႈႁွၼ်ႉလိူတ်ႇမႆႈ ယႃႇလႆႈထူပ်းတေႃႇ မႁႃႇၵုင်ႇတေႇသေႃး သွမ်ႈၵၢမ်ႇသွမ်ႈထွၵ်ႈ ၶႅမ်ႉႁွင်ႈၽွင်ႈ ၸၵ်ႉၶႃႇ ၸိုင်ႈပၼ်သထေး ၼေႃႈၵူၼ်း ၸိုင်ႈဢဝ်မုၼ်ဢၵျူဝ်း ၼေႃႈၼူ လႆႈလီမူၼ်ႈသိူဝ်းရိူၼ်း ႁႂ်ႈလႆႈၵႃႈသိုဝ်ႈငၢႆႈ လုၵ်ႈလိူၼ်မူၼ်းၼၼ်ႉတႃႇ ႁၢင်ႈၽၢင်သေၵေႃႈ တေႃႇမၼ်းမိူၼ်ၼင်ႇၸဝ်ႈမႃႇၵိၼ်သေ တင်းၼႆႉ ယႃႇသၢပ်ႇသူႇလႃႇၽ မၼ်းမိူၼ်ၼင်ႇၸဝ်ႈသီႇဝလီယၢၼ်တႃႇ ဢႃႇယုယၢဝ်းယိုၼ်း ႁႂ်ႈမၼ်းမိူၼ်ၼင်ႇၸဝ်ႈမၼ်ႇထတႃႇလႃႇလႃႇ မၼ်းမိူၼ်ၼင်ႇၼႃႇၵသိင်ႇသေ သိင်ႇၼႆႉၵေႃႈ မၼ်းမိူၼ်ၼင်ႇသထေးလူဝ်ႇသေႃးတိၵ သထေးလမိၼ်ႇတၵ ပုင်ႇၼၵၵဝၼ်ႇ သထေးလူဝ်ႇႁႃႈၸဝ်ႈ ၶဝ်ႈၼင်ႇၶဝ်ႈ ငိုၼ်းၼင်ႇငိုၼ်း ၶမ်းၼင်ႇၶမ်း သႅင်ၼင်ႇသႅင် ၸိုင်ဝႃႈ